ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 21 3 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢၼ်ၼၼ်ႉသုတ်းၵေႃႈ ယင်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ လႄႈ ႁူဝ်ၶေႃႈၶၢဝ်ႇ ဢၼ်တၢင်းသုတ်း ၶႃႈႁဝ်းတေၵဵပ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 20 ၼၼ်ႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉ ၶႃႈႁဝ်းတေၵဵပ်းဢဝ်မႃး တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ။ သင်ဝႃႈ ၵမ်းၼႆႉလႄႈ SSPP ပႃႇတီႇမႂ်ႇသုင်ၸိုင်ႈတႆးၶႃႈ ဢမ်ႇႁူႉတူဝ် ဢမ်ႇႁူႉတူဝ် ဢမ်ႇပွင်ႇၸႂ် ပေႃးၼႆၸိုင် ဢၼ်ၼၼ်ႉပဵၼ်လႆႈဝႃႈ ၵိၼ်ယႃႈၵိၼ်ယိူဝ်ႈတႅၼ်းၶဝ်ႈၵေႃႈ တေလႆႈဝႃႈ ၼႆၶႃႈၼေႃႈ။ ပေႃးဝႃႈႁဵတ်းၸိူင်ႉၼႆႁေ ပွင်ႇၸႂ်ႁူႉတူဝ် ၶိုၼ်းဝၢႆႇၼႃႈ ၶိုၼ်းၸူးတႆးတေႃႇတႆးၼၼ်ႉတႄႉ လီယုၵ်ႉယွင်ႈဢဝ်ၵုင်ႇမုၼ် ၽူႈဢွၼ်ႁူဝ်လႄႈ လုၵ်ႈၼွင်ႉတပႄး တင်းမူတ်းတင်းသဵင်ႈ။ သင်ဝႃႈလုၵ်ႈၼွင်ႉတပႄး တင်းမူတ်းတင်းသဵင်ႈ သင်ဝႃႈလုၵ်ႈၼွင်ႉတပႄး တင်းမူတ်းတင်းသဵင်ႈ ၽွမ်ႉၸႂ် လႆႈၸႂ်ၵၼ်သေ ယႃႇပေဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉ၊ ဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉသေတႃႉၵေႃႈ ႁႂ်ႈမေႃယူႇ ႁႂ်ႈမေႃသဝ်း ႁႂ်ႈမေႃႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်လႆႈယူႇၼႂ်းၼႃႈတီႈ တူဝ်ၸဝ်ႈၵဝ်ႇၵုမ်းၵမ်လႄႈသင် ဢၼ်ယွၼ်ႉဝႃႈ ၼႂ်းၼႃႈတီႈတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼၼ်ႉလႄႈသင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ၸႂ်ဢမ်ႇလီမႆႈ ပဵၼ်ၸႂ်ဢမ်ႇလီၸွမ်း လွင်ႈတၢင်းၸုမ်းၵျႃးၽႅၼ်ႉလႄႈ လွင်ႈတၢင်းၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈ ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႄႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၽႅၼ်ၵၢၼ်သိုၵ်း ပိူၼ်ႈမီးၽႅၼ်ၵၢၼ်သိုၵ်း ၵူၺ်းၵႃႈ တုၵ်းယွၼ်း ၶႃႈႁဝ်းၸၢႆးဝၼ်း တုၵ်းယွၼ်းဝႃႈ ယႃႇႁႂ်ႈ SSPP မီးၽႅၼ်ၵၢၼ်သိုၵ်း တႃႇတေႁၵ်းလင်ၶိုၼ်း ၸိူဝ်ႉၸၢတ်ႈဝၢၼ်ႈမိူင်း လႄႈ ၸုမ်းတႆးႁဝ်းၶႃႈၼၼ်ႉ ၶိုၼ်းသေၵမ်း။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမီးပၢင်တိုၵ်းသိုၵ်းသိူဝ်ၸိူင်ႉၼႆမႃးယဝ်ႉၼႆ ၵမ်းလိုၼ်းသုတ်းမႃး ပဵၼ်ၽႅၼ်ၵၢၼ်လူင်ႉ ပဵၼ်ၽႅၼ်ၵၢၼ် ႁႂ်ႈသိူဝ်ၼၼ်ႉၵႂၢင်တၢင်းသေ ၸင်ႇလႆႈဝႃႈ ပေႃးသိူဝ်ၵႂၢင်တၢင်းယဝ်ႉ တေပႂ်ႉၺွပ်းဢဝ်သိူဝ် မိူဝ်ႈမၼ်းၵႂၢင်တၢင်းၼၼ်ႉၼႆ ယႃႇပေႁႂ်ႈပဵၼ်လွင်ႈၼႆႉသေၵမ်းၼႆၶႃႈ။ ၶႃႈႁဝ်းၸၢႆးဝၼ်း တုၵ်းယွၼ်းႁႂ်ႈ ယႃႇႁႂ်ႈလႆႈပဵၼ်လႄႈ ယႃႇႁႂ်ႈလႆႈယိၼ်းသေၵမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵႃႈပူၼ်ႉမႃး ပေႃးဝႃႈပၢင်တိုၵ်း တင်းသိုၵ်းမၢၼ်ႈလႄႈ သိုၵ်း SSPP ၶူဝ်းၶဵဝ် ပဵၼ်မႃးၵမ်းဢွၼ်ႇ ၵႅပ်ႉၼိုင်ႈယဝ်ႉ ပေႃးၼႆၸိုင် ၵမ်းလိုၼ်းသုတ်းမႃး SSPP ၶူဝ်းၶဵဝ်ႁဝ်းၶႃႈ သမ်ႉၶိုၼ်းၺွပ်းလႆႈသိူဝ်ၵႂၢင်တၢင်းႁိုဝ် ဢမ်ႇၼၼ် သိူဝ်ဢၼ်ဝႆႉၸႂ်ၵူၼ်းလႄႈ သိူဝ်လၢႆးဢၼ်တီႈယၢမ်ႈယုမ်ႇၸႂ်ဝႃႈ ပဵၼ်တႆးၼင်ႇၵၼ်သေ ၵမ်းလိုၼ်းသုတ်းမႃး ၼူၵ်ႉၶဵဝ်ၸွမ်းသႅဝ်ႈႁူဝ်သိူဝ်ယူႇၼၼ်ႉ ၶႃႈႁဝ်းၵူဝ်ဝႃႈ မၼ်းပဵၼ်ထႅင်ႈၸိူင်ႉၼၼ်။ သင်ဝႃႈဢမ်ႇပဵၼ်ၼႆ ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼူၵ်ႉၶဵဝ်တေသႅဝ်ႈႁူဝ်သိူဝ်ၼၼ်ႉ မိူဝ်ႈၼူၵ်ႉၶဵဝ်မၼ်းမီးပိၵ်ႇၶႅင်ယူႇတႄႉ လီယုၵ်ႉယွင်ႈယူႇၶႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ပေႃးၶူၼ်ပိၵ်ႇမၼ်းႁူင်ႈယဝ်ႉ တူၵ်းလိၼ်ယဝ်ႉ ၵူဝ်ပိူၼ်ႈယဵပ်ႇၶဝ်ႈၵုမ်ႇၶဝ်ႈဢုင် ၵူဝ်ပိူၼ်ႈယဵပ်ႇၶဝ်ႈလိၼ်မိူင်းပႅတ်ႈၶႃႈဢေႃႈ။ ဢၼ်ၼႆႉ သင်ဝႃႈမၼ်းပဵၼ်လွင်ႈတႄႉလႄႈ SSPP ႁဝ်းၶႃႈ ပွင်ႇၸႂ်ပေႃးၼႆၸိုင် ဢၼ်ပဵၼ်ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဢမ်ႇၸႂ်ႈဝႃႈ ၵူၼ်းမိူင်းပႅင်းၸင်းသူၸဝ်ႈၵူႈၵေႃႉ၊ ဢမ်ႇၸႂ်ႈဝႃႈ ၵူၼ်းမိူင်းဢမ်ႇၶႂ်ႈၵမ်ႉထႅမ်သူႁေၵေႃႉ ဢၼ်ဝႃႈၼၼ်ႉ ဢမ်ႇၸႂ်ႈ။ သူလႄႈလႆႈပွင်ႇၸႂ်ဝႃႈ ဢၼ်သူႁဵတ်းၼၼ်ႉ မၼ်းပႆႇမီးလွင်ႈထုၵ်ႇမႅၼ်ႈ ပႆႇမီးလွင်ႈသိုဝ်ႈၸႂ် ၸႃႉၵႂႃႇၸိူဝ်းၼႆႉလႄႈ ၸင်ႇလႆႈဢွၵ်ႇမီး ၵူၼ်းမိူင်းဢၼ်တုၵ်းယွၼ်း ႁႂ်ႈသူလႆႈပေႃးႁူႉပွင်ႇ ပေႃးလႆႈႁူႉလႆႈႁၼ် လွင်ႈတၢင်းၸိူဝ်းၼႆႉသေ ၸင်ႇလႆႈဝႃႈ ပဵၼ်ၵၢၼ်ၵူၼ်းမိူင်းတုၵ်းယွၼ်းၵူၺ်းၶႃႈ၊ ဢမ်ႇၸႂ်ႈလွင်ႈသႄႉၼႄၼႆ။ ဢၼ်ၼႆႉ ၽၢၵ်ႇထိုင်ၸုမ်းၶူဝ်းၶဵဝ် ႁႂ်ႈပွင်ႇၸႂ်ၶႃႈၼႃႈ။ ၽၢၵ်ႇထိုင်ၸုမ်းၶူဝ်းၶဵဝ် ႁႂ်ႈပွင်ႇၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၸုမ်းသိုၵ်းမၢၼ်ႈၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတေႁဵတ်းႁႂ်ႈႁဝ်းပဵၼ်တွၼ်ႈသွၼ်ႁိုဝ်၊ ဢမ်ႇၼၼ် ပိူၼ်ႈတေႁဵတ်းႁႂ်ႈ ၸုမ်းသိုၵ်းဝႃႉၼၼ်ႉ ယူႇၼႂ်းၼႃႈတီႈၼၼ်ႉ လၢႆလၢႆႁိုဝ်၊ ၵွပ်ႈသင်ပိူၼ်ႈႁူႉၽႅၼ်ၵၢၼ်ႁဝ်းႁိုဝ်ၼႆ ဢၼ်ၼႆႉ ယႃႇလိုမ်းဝူၼ်ႉၶႃႈၼႃႈ။ ဢၼ်ၼႆႉ ယႃႇလိုမ်းဝူၼ်ႉၶႃႈ။ ၵွပ်ႈပိူဝ်ႈဝႃႈ ဢၼ်တီႈၶႃႈႁဝ်းဝႃႈၼႆႉ ၼိုင်ႈ ၵွပ်ႈပိူဝ်ႈဝႃႈ ၵၢၼ်လုၵ်ႉၽိုၼ်ႉႁဝ်းၶႃႈ ပေႃးပိူၼ်ႈတူၺ်းဝႃႈ ႁဝ်းၶႃႈတေလႅပ်ႈၶဝ်ႈဢွၵ်ႇၵၼ်လႆႈၼႆ ပေႃးၼႆၸိုင် ၽႅၼ်ၵၢၼ်ဢၼ်ၼႆႉ ပိူၼ်ႈတေဢဝ်ဝႃႉပွႆႇဝႆႉသေ ၼင်ႇႁိုဝ်ဝႃႈ ဝႃႉ UWSA တေယူႇဝႆႉႁေ ၽၢႆႇၼိုင်ႈတၢင်းၼိုင်ႈ တေဢမ်ႇၵႂႃႇလႆႈ။ ဢၼ်ၼႆႉပဵၼ်ၽႅၼ်ၵၢၼ်ပိူၼ်ႈၵမ်းသိုဝ်ႈၼႃႇ။ သင်ဝႃႈ SSPP ထွႆပၼ်သိုၵ်းမၢၼ်ႈ ပေႃးၼႆၸိုင် ဢၼ်ၼႆႉပဵၼ်လွင်ႈတူၵ်းသုမ်းၶွင် SSPP။ ၸွမ်းႁဵတ်းၸွမ်းၶေႃႈၸီႉသင်ႇသိုၵ်းမၢၼ်ႈ ပေႃးၼႆၸိုင် SSPP ပဵၼ်ၵႂၢႆးမႄႈတူဝ်ၼိုင်ႈၵူၺ်း၊ ဢမ်ႇမီးသင်လီယဝ်ႉၶႃႈ။ ဢမ်ႇမီးသင်လီယဝ်ႉၶႃႈ။ ပေႃးႁဝ်းၶႃႈလၢတ်ႈၸိူင်ႉၼႆလႆႈၼႆ ယႃႇပေၽိတ်းၸႂ်ၶႃႈၼႃႈ။ ဢၼ်ၼႆႉမၼ်း မၢင်ၵမ်းၵေႃႈတေပဵၼ်တၢင်းၵူတ်ႉ မၢင်ၵမ်းၵေႃႈတေပဵၼ်တၢင်းသိုဝ်ႈ။ သင်ဝႃႈ သိုၵ်းမၢၼ်ႈၼႆႉ ၸီႉသင်ႇယဝ်ႉ SSPP ဢမ်ႇၶၢႆႉၼႆ ႁႂ်ႈမၼ်းပေႃးလႆႈႁူႉဝႃႈ SSPP တင်းသိုၵ်းမၢၼ်ႈ တိုၵ်းၵၼ်ယိုဝ်းၵၼ်ၼႆ ယႃႇႁႂ်ႈပဵၼ်ၸိူင်ႉၼင်ႇ ပိုတ်ႇပၢင်တိုၵ်းတီႈၵျွၵ်ႉမႄးၼႃႈ၊ ယႃႇႁဵတ်းပၢင်တိုၵ်းၵျွၵ်ႉမႄးၶႃႈ။ ပေႃးႁဵတ်းပၢင်တိုၵ်းၵျွၵ်ႉမႄး ပေႃးၼႆၸိုင် ဢၼ်ၼၼ်ႉၼႃႇ မၼ်းပွင်ႇဝႃႈ သူလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈၵူၺ်း။ ဢမ်ႇၸႂ်ႈဝႃႈ သူႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်း လႅၼ်ၵူၼ်းမိူင်းလႄႈ လွၵ်ႇၵိၼ်ၶဝ်ၵူၼ်းမိူင်းၵႂႃႇထႅင်ႈ ဢၼ်ဝႃႈၼၼ်ႉ ယႃႇပေႁႂ်ႈပဵၼ်။ ၼႂ်းပီ 2026 ၼႆႉ တိုၵ်ႉၶဝ်ႈမႃးၼႂ်းလိူၼ်ထီႉ 3 ၼႆႉ ၼင်ႇႁိုဝ်ၵူၼ်းတင်းၵမ်ႇၽႃႇ ပေႃးတေလႆႈႁူႉဝႃႈ ၼႂ်းပီ 2026 ၼႂ်းလိူၼ် 3 ပေႃးပဵၼ်လိူၼ် 3 ဢင်းၵိတ်ႉ တေပဵၼ်လိူၼ် 4 တႆး တေပဵၼ်လိူၼ် 4 တႆး ပႆ တေပဵၼ်လိူၼ် 4 တႆး ႁႂ်ႈပေႃးလႆႈႁူႉသေဝႃႈ ၼႂ်းလိူၼ်ထီႉ 3 ဢင်းၵိတ်ႉ လိူၼ် 4 တႆး ၼႂ်းပီ 2026 ၼႆႉပဵၼ်ဝၼ်းဢၼ် တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး ပွင်ႇၸႂ်ၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်တႃႇဝၢၼ်ႈမိူင်း ဢၼ်ၸႅတ်ႈၸၢင်ႇသေ ၶိုၼ်းမႃးႁူမ်ႈႁွမ်းဢုပ်ႇဢူဝ်းၵၼ်တင်းတႆး လႆႈၵူႈၸုမ်းၸုမ်းသေ ဢၢၼ်းၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈယူႇထိုင်ႁွတ်ႈၵူႈတီႈၼၼ်ႉ ႁႂ်ႈပေႃးလႆႈယူႇၵတ်းယူႇယဵၼ် တေဢမ်ႇလႆႈမီးၽေးၶဵၼ် ၸုမ်းလႂ်ၶဝ်ႈမႃးၵေႃႈ တိုၼ်းတေလႆႈဢၢၼ်းၼႃႇၵဵင်ႇၵူဝ် ဢႃႇၼႃႇၸုမ်းသိုၵ်းၶူဝ်းၶဵဝ် ဢၼ်ဝႃႈၼၼ်ႉ ႁႂ်ႈမၼ်းပေႃးလႆႈၵိုၵ်းပိုၼ်းလႄႈ ၸႃႇလိုၵ်ႉၵႂႃႇတေႃႇ ၸူဝ်ႈပၢၼ်လုၵ်ႈပၢၼ်လၢၼ်ႁဝ်းၶႃႈ။ ပေႃးဝႃႈပဵၼ်ၸိူင်ႉၼႆမႃး ပေႃးၼႆၸိုင် လွင်ႈတၢင်းဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ သင်ဝႃႈမီးတီႈတုမ်ႉတိူဝ်ႉ ၵႂႃႇယီႈဢိတ်းဢီႈဢီႈၼႆၵေႃႈ သူၸဝ်ႈပဵၼ်ၵူၼ်းလူင် ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈႁဝ်းၶႃႈမႃး ပီယၢဝ်းၶၢဝ်းႁိုင် ၶၢဝ်းတၢင်း 60-70 ပီၼႆႉ တၢၼ်ႇလီပွင်ႇၸႂ်ယူႇ ဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼႆႉ ဢမ်ႇၸႂ်ႈဝႃႈၵဝ်ၶႃႈၶႂ်ႈသႄႉ ၵူၺ်းၵႃႈလွင်ႈတႄႉ ဢၼ်ႁဝ်းၶႃႈပဵၼ်မႃးလႄႈ ဢၼ်ပူၼ်ႉမႃးၸိူဝ်းၼႆႉ မၼ်းပဵၼ်ဢၼ်ယူႇတႂ်ႈတႃႁဝ်းၶႃႈလၢႆလၢႆလႄႈ လီလႆႈပွႆႇပႅတ်ႈလွင်ႈတၢင်းၸိူဝ်းၼၼ်ႉသေ ၶိုၼ်းမႃးဝၢႆႇၼႃႈတေႃႇၵူၼ်းမိူင်းသေ ၶိုၼ်းမႃးဢုပ်ႇဢူဝ်းၼိူဝ်တပ်ႉသိုၵ်းႁဝ်းၶႃႈၼင်ႇၵၼ်။ မိူၼ်ၸိူင်ႉၼင်ႇ တပ်ႉၸုမ်းသိုၵ်းတႆးႁဝ်းၶႃႈၼႆႉ မီးဝႆႉၼမ်ၶႃႈဢေႃႈ။ တႆးႁဝ်းၶႃႈၼႆႉ ဢၼ်ၵႂႃႇႁဵတ်းသိုၵ်းဝႃႉၵေႃႈမီး၊ ဢၼ်ၵႂႃႇႁဵတ်းသိုၵ်းလွႆၵေႃႈမီး၊ ဢၼ်ၵႂႃႇႁဵတ်းသိုၵ်းမၢၼ်ႈၵေႃႈမီး၊ ဢၼ်ႁဵတ်းသိုၵ်းတႆးလႄႈ ပဵၼ်ပျီႇသူႉၸိတ်ႉၼၼ်ႉၵေႃႈမီး။ ယဝ်ႉၵေႃႈ ၼႂ်းၸုမ်းပျီႇသူႉၸိတ်ႉ ၵူႈၸုမ်းၸုမ်း ဢမ်ႇမီးတႆး ဢၼ်ဝႃႈၼၼ်ႉ ဢမ်ႇၸႂ်ႈ၊ မီးၵူႈတီႈၶႃႈ။ မိူၼ်ၸိူင်ႉၼင်ႇ တင်းသိုၵ်းယၢင်း တင်းမီးတႆးထႅင်ႈ ဢၼ်ၼႆႉ တေၸၢင်ႈႁဵတ်းႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈၼႆႉ မၼ်းၼမ် ၼမ်တႄႉၼမ်သေလၢႆ ၼမ်ၶီႈၵႂၢႆးပၢၼ်ၼမ်ႉ။ ၵူၺ်းၵႃႈ ဢၼ်တီႈသိုၵ်း ဢၼ်ၵႂႃႇ ဢၼ်ပီႈၼွင်ႉတႆးႁဝ်းၶႃႈ ၵႂႃႇႁဵတ်းသိုၵ်းယၢင်းၼၼ်ႉတႄႉ ၵွပ်ႈပိူဝ်ႈဝႃႈ ႁၼ်သိုၵ်းယၢင်းတိုၵ်းမၢၼ်ႈလႄႈ ၵႂႃႇႁဵတ်းၵူၺ်း၊ ဢမ်ႇၸႂ်ႈဝႃႈ လိုမ်းၸိူဝ်ႉၸၢတ်ႈတႆးႁေၵႂႃႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၵႂႃႇႁဵတ်းသိုၵ်းယၢင်းႁေ တိုၵ်းမၢၼ်ႈၼၼ်ႉ ၵျေႃႇၸႂ်ၼႃႇၶႃႈ။ လုၵ်ႈဢွၼ်ႇၸၢႆးတႆးႁဝ်းၶႃႈ မီးၼမ်ၼႃႇၶႃႈ ၼႂ်းသိုၵ်းယၢင်း။ ၵွပ်ႈသင်လႄႈ သိုၵ်းယၢင်းၼႆႉ လၢတ်ႈတႄႉ ႁဵတ်းတႄႉ တိုၵ်းတႄႉ ယိုဝ်းတႄႉ လၢတ်ႈတႄႉ တိုၵ်းတႄႉ ႁဵတ်းတႄႉ မၢင်တႄႉ ဢွင်ႇပေႉတႄႉၼႆလႄႈ လုၵ်ႈဢွၼ်ႇၸၢႆးတႆးႁဝ်းၶႃႈၼၼ်ႉ ႁၼ်ယဝ်ႉၸႂ်ၶိုၼ်ႈ ၸႂ်ၵျေႃႇၸွမ်းသိုၵ်းယၢင်းလႄႈ လႆႈၶဝ်ႈၵႂႃႇႁၢပ်ႇထၢမ်းၵၢၼ်ၼႂ်းသိုၵ်းယၢင်းၼႆၶႃႈ။ ၵူၺ်းၵႃႈ ဢၼ်ယူႇဝႆႉၼႂ်းသိုၵ်းဝႃႉၼၼ်ႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းတေဢမ်ႇလၢတ်ႈၶႃႈၼႃႈ။ ၵူဝ်မၼ်းၵႂႃႇတုမ်ႉတိူဝ်ႉၶဝ်ၸိူဝ်းၼၼ်ႉႁေ ၵူဝ်ၶဝ်လႆႈတူၵ်းတၢင်းတူၵ်းၶႃႈယၢပ်ႇၽိုတ်ႇ ၵူဝ်ၶဝ်လႆႈမႆႈၸႂ်ပုၼ်ႈတႃႇ ဢၼ်ၶႃႈႁဝ်းလၢတ်ႈဢွၵ်ႇၵႂႃႇၸိူဝ်းၼႆႉၼႆ ၶႃႈႁဝ်းတေၵိုတ်းဝႆႉၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇဝႆႉၼႂ်းသိုၵ်းဝႃႉၼႆႉ ၼႂ်း 50 ၵေႃႉၼၼ်ႉ တေမီးတႆးယူႇ 15 ၵေႃႉၶႃႈ။ ၵူၺ်းၵႃႈ ဢၼ်ပဵၼ်တႆးယူႇ 15 ၵေႃႉၼၼ်ႉ ဢမ်ႇၸႂ်ႈဝႃႈတႆးၸႅတ်ႈ၊ ပေႃႈဝႃႉမႄႈတႆး ပေႃႈဝႃႉမႄႈတႆးၼႆႉ ၵမ်ႈၼမ်ၶႃႈ။ ၵူၺ်းၵႃႈ ၵႂၢမ်းတႆးၼၼ်ႉ ႁူႉၵမ်ႈၽွင်ႈ ဢမ်ႇႁူႉၵမ်ႈၽွင်ႈၶႃႈ။ ၵမ်ႈၽွင်ႈၼၼ်ႉ တမ်ႇပႆႇႁူႉဝႃႈ မႄႈမၼ်းပဵၼ်တႆးၵွၼ်ႇၶဝ်။ ၵွပ်ႈပိူဝ်ႈတႆးႁဝ်းၼႆႉ မၼ်းတူၵ်းတႅမ်ႇတီႈဢၼ်ႁဝ်းဢမ်ႇမေႃသွၼ် မေႃလၢတ်ႈၼၼ်ႉၶႃႈ။ မိူၼ်ၸိူင်ႉၼင်ႇ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢွၵ်ႇၶၢဝ် လုၵ်ႈၶႃႈႁဝ်း ဢမ်ႇမေႃလၢတ်ႈၵႂၢမ်းတႆးၵွၼ်ႇၼႃႇ။ ဢၼ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈ၊ မၼ်းပဵၼ်လွင်ႈတႄႉလၢႆလၢႆ။ ၼႂ်းသိုၵ်းၵူဝ်းၵၢင်ႉၵေႃႈ မီးၼမ်ၼႃႇၶႃႈ မိူဝ်ႈလဵဝ်ၼႆႉ ဢၼ်ပဵၼ်တႆးႁဝ်းၶႃႈ။ တႆးပွတ်းႁွင်ႇၼႆႉ ၶဝ်ႈၵႂႃႇႁဵတ်းသိုၵ်းၵူဝ်းၵၢင်ႉၼၼ်ႉ မီးဝႆႉၼမ်ၶႃႈ။ ၵွပ်ႈပိူဝ်ႈသင်လႄႈ မီးဝႆႉၼမ်၊ ဢမ်ႇၸႂ်ႈဝႃႈ ၶႂ်ႈၵႂႃႇႁဵတ်းသိုၵ်းၵူဝ်းၵၢင်ႉၶႃႈ။ ၵွပ်ႈပိူဝ်ႈႁဝ်းမီးသိုၵ်းတႆးယူႇ၊ သိုၵ်းတႆးႁဝ်းၶႃႈ ဢမ်ႇပေႉတူဝ်ၶႃႈလႄႈ၊ သိုၵ်းတႆးႁဝ်း ၵုမ်ႇပၢႆႈပိူၼ်ႈၵူၺ်းၶႃႈလႄႈ၊ သိုၵ်းတႆးႁဝ်း မီးၵွင်ႈဝႆႉယုတ်ႈ ဝႆႉယိုဝ်းၵူၼ်းမိူင်းၵူၺ်းၶႃႈလႄႈ။ ဢၼ်ၼႆႉလႄႈ ၶဝ်ၵႂႃႇ ၵႃႈလႆႈၵႂႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းၸုမ်းသိုၵ်းပိူၼ်ႈ။ သင်ဝႃႈ တႆးႁဝ်းၶႃႈ ၵတ်ႉၶႅၼ်ႇဝႆႉ ၵႂႃႇဢဝ်တီႈယူႇတီႈၼၼ်ႈ ယႃႇပေထွႆပၼ်ပိူၼ်ႈ၊ ပိူၼ်ႈမႃးၵေႃႈတူပ်ပိူၼ်ႈ ႁႆႈၵေႃႈႁႆႈပိူၼ်ႈဢေႃႈ။ ယႃႇပေပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်း ပေႃးၼႆၸိုင် ၵူၼ်းမိူင်းတႆးပွတ်းႁွင်ႇ ဢမ်ႇၸႂ်ႈဝႃႈ ၵူၼ်းယၢမ်ႈမႄးၶႃႈ၊ ၵူၼ်းႁတ်းႁၢၼ် ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ဢၼ်ၸႅတ်ႈၸၢင်ႇၶဝ်။ ၵူၺ်းၵႃႈ ဢၼ်ႁဵတ်းၵၢၼ်ဝႆႉ ပဵၼ်ၵူၼ်းလူင် ၼႂ်းမုၵ်ႉၸုမ်း SSPP ပဵၼ်ၵူၼ်းပွတ်းႁွင်ႇႁႃႉၼႆ ၵဝ်ၶႃႈဢမ်ႇႁူႉၼႃႇ၊ ပဵၼ်ၵူၼ်းပွတ်းႁွင်ႇႁႃႉၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ပေႃးၵဝ်ၶႃႈမႃးတူၺ်းတၢင်းႁတ်းႁၢၼ်ၶဝ်ၼႆႉ ဢမ်ႇၸႂ်ႈ ပဵၼ်ၵူၼ်းယၢမ်ႈမႄး ပဵၼ်ၵူၼ်းယၢမ်ႈမႄးၶႃႈ။ ၵူၼ်းယၢမ်ႈမႄး ဢၼ်ၶဝ်ယူႇၼႂ်းၵႄႈပိူၼ်ႈသေ တႃႇတေလႆႈဢွင်ႇပေႉပၢင်တိုၵ်းၼၼ်ႉ ဢမ်ႇမီးၶႃႈ၊ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ဢွင်ႇပေႉပၢင်တိုၵ်းၼႆႉ မၢၵ်ႇၵွင်ႈၶဝ်ၼၼ်ႉ မၼ်းမီးဝႆႉယိုဝ်းၵူၼ်းမိူင်း လႄႈ ယိုဝ်းၸုမ်းဢၼ်ၶဝ်ၸင်းၼၼ်ႉၵူၺ်း။ ၵူၺ်းၵႃႈ ၸုမ်းဢၼ်ၶဝ်ၸင်းၼၼ်ႉတႄႉ မီးလၢႆၸုမ်းယူႇ၊ ၵူၺ်းၵႃႈ ၶဝ်ဢမ်ႇႁတ်းယိုဝ်းၸၢဝ်းၶိူဝ်း။ ၵွပ်ႈပိူဝ်ႈသင်၊ ၼိုင်ႈ ၸဝ်ႈသူႉဝႃႈ ႁဝ်းဢမ်ႇလူဝ်ႇလႆႈၸႂ်ႉဝႃႇတၸၢဝ်းၶိူဝ်းယႂ်ႇသေ ပေႉၵိၼ်ၵူၼ်းတၢင်ႇၸၢဝ်းၶိူဝ်း။ ၵူၺ်းၵႃႈ ၵူၼ်းတၢင်ႇၸၢဝ်းၶိူဝ်းၼၼ်ႉ ၶဝ်ၸႂ်ႉဝႃႇတၸၢဝ်းၶိူဝ်းဢွၼ်ႇသေ ၶိုၼ်းၶီႇၼဵၵ်းတဵၵ်းတဵင် ၵူၼ်းသိုၵ်းဢွၼ်ႇ ၼႂ်းတပ်ႉသိုၵ်း SSPP ႁဝ်းၶႃႈ ၵေႃႈမီးမႃးတင်းၼမ်။ ပေႃးဝႃႈ သိုၵ်း SSPP လႄႈ သိုၵ်းဝႃႉ ၵႂႃႇၸွမ်းၵၼ် သိုၵ်းဝႃႉလႆႈၵိၼ်လီ သိုၵ်းဝႃႉလႆႈၵိၼ်ၼိူဝ်ႉလီ သိုၵ်းတႆး SSPP လႆႈယွၼ်း ႁႃယွၼ်းၵိၼ်ၵူၼ်းမိူင်း။ ဢၼ်ၼႆႉ ၸွင်ႇမၼ်းပိူင်ႈၵၼ်၊ ၸွင်ႇမၼ်းလႆႈၼႃႈလဵၵ်ႉၵႂႃႇၵၼ်ၶႃႈ။ ႁဝ်းတႆးၼင်ႇၵၼ် ယူႇၸွမ်းၵၼ် တုၵ်ႉၶၵေႃႈ တုၵ်ႉၶၸွမ်းၵၼ် ၵိၼ်ၵေႃႈ ၵိၼ်ၸွမ်းၵၼ်ၶႃႈလႄႈ။ ဢၼ်ၼႆႉၶႃႈၼႃႇ ဝႃႉပိူၼ်ႈမီးငိုၼ်းလိူၼ် တႃႇတေသိုဝ်ႉၵိၼ် တႃႇတေသိုဝ်ႉလဵင်ႉလုၵ်ႈၼွင်ႉတပႄးပိူၼ်ႈ။ SSPP ၶဝ်လူး မီးငိုၼ်းမႃး ဢဝ်မိူဝ်းလဵင်ႉလုၵ်ႈလဵင်ႉမေး ဢဝ်ပၼ်လုၵ်ႈလၢင်းၵၢင်တဝ်ႈ ဢမ်ႇၶဝ်ႈၶိုၼ်ႈၶဝ်ႈပေ ၵႂႃႇမႅၼ်ႈႁႅၼ်ႇၼႄၵူၼ်းတင်းၼမ်။ ပေႃးဝႃႈပဵၼ်လုၵ်ႈၵူၼ်းလူင်သိုၵ်း SSPP ၼႆႉ ပိူၼ်ႈႁၵ်ႉၼႆ မီးၵေႃႉလႂ်ၶႃႈ။ လၢတ်ႈၼႄၶႃႈဢိတ်းၶႃႈလူး။ ၵူၼ်းမိူင်းတႆးပွတ်းႁွင်ႇ ႁူႉဝႃႈ ၵေႃႉၼႆႉပဵၼ်လုၵ်ႈၸဝ်ႈသိုၵ်းၵေႃႉၼႆႉၼႆ ၶႃႈၶႂ်ႈၽၢၵ်ႇဝႆႉပၼ်ဢိတ်းၼႆႉ ယႃႇပေၶဝ်ႈၵႄႈဢွၵ်ႇၵၢင်ပိူၼ်ႈၼႃႇ ၼႃႇ။ ၵူဝ်လႆႈလပ်းဢေႃႈ ၵူဝ်လႆႈလပ်းၶႃႈၽႃႇတိၼ်ဢၼ်ဝႃႈၼၼ်ႉၶႃႈ ၼႃႇ။ ဢၼ်ၼႆႉ ၶႃႈလၢတ်ႈၼႄသိုဝ်ႈသိုဝ်ႈၶႃႈ။ ၶႃႈပဵၼ်ၵူၼ်းလၢတ်ႈသိုဝ်ႈ မၢင်မဵဝ်းၵေႃႈ လီလႆႈလူတ်း လၢတ်ႈတၢင်းငွၵ်းၵေႃႈ လၢတ်ႈတၢင်းငွၵ်းၶႃႈ။ ၶတ်းၸႂ်ထွမ်ႇႁႂ်ႈမၼ်းလီလီၶႃႈၼႃႇ။ ၵမ်းၼႆႉၵေႃႈ ၶႃႈႁဝ်းတေမႃးဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇႁူဝ်ၼႆႉ ၽတ်းႁေႃးၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈ SSPP ထွၼ်သိုၵ်းဢွၵ်ႇ ၼႂ်းဝၢၼ်ႈလႄႈ ၸွမ်းသဵၼ်ႈတၢင်းလူင် ၼႂ်းၸႄႈဝဵင်းလွၵ်ႉၸွၵ်ႇၼၼ်ႉလႄႈ SSPP လႆႈထွႆဢွၵ်ႇလၢႆတီႈ။ ငိူဝ်ႈယဝ်ႉႁိုဝ်လႃႇ ၵမ်းၼႆႉ ပဵၼ်ႁိုဝ်ၶႃႈဢေႈ။ ငိူဝ်ႈတႄႉငိူဝ်ႈဝႃႈၶႃႈၼႆႉ ငိူဝ်ႈတႄႉငိူဝ်ႈဝႃႈၶႃႈ။ သုမ်းၺၢၼ်ႇဝႃႉထႅင်ႈယဝ်ႉၶႃႈ လွင်ႈၼႆႉ ၵဝ်ၶႃႈဝႃႈ တေဢၢၼ်းယုၵ်ႉယွင်ႈယဝ်ႉၶႃႈၼႃႇ။ ၵူၺ်းၵႃႈ မႃးၽတ်းႁေႃးတူၺ်းၼႆႉ ဢမ်ႇပႆႇၵိုင်ႇတၢၼ်ႇ ယုၵ်ႉယွင်ႈလႆႈၶႃႈ။ ဝၼ်းထီႉ 20 ဝၼ်းထီႉ 23 လိူၼ် ပီ 2026 ၼေႃႇႁၢၼ် ၸွမ်းၼင်ႇလႅင်ႇၶၢဝ်ႇၼႂ်းပိုၼ်ႉတီႈ ဢွၵ်ႇၶၢဝ်ႇဝႆႉဝႃႈ တပ်ႉပၢင်သဝ်းလႄႈ ၵဵတ်ႉလၢၼ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP ၵမ်ႈၽွင်ႈ ဢၼ်ပၵ်းမီးၸွမ်းၼႂ်းဝၢၼ်ႈလႄႈ ၸွမ်းၼိူဝ်သဵၼ်ႈတၢင်း ၸႄႈဝဵင်းလွၵ်ႉၸွၵ်ႇ ၼႂ်းၸိုင်ႈတႆးပွတ်းၸၢၼ်း ယွၼ်ႉၶွင်ႇသီႇသိုၵ်းမၢၼ်ႈ တဵၵ်းမိပ်ႇ ၸႂ်ႉႁႂ်ႈထွၼ်သိုၵ်းဢွၵ်ႇပၼ် ၽၢႆႇ SSPP လႆႈၶၢႆႉထွၼ်ဢွၵ်ႇပၼ် ဝႃႈၼႆယဝ်ႉ။ ပေႃးပဵၼ်ၼႆတႄႉ လႆႈဝႃႈၵိၼ်ယိူဝ်ႈၶႃႈယဝ်ႉ ၶႃႈဝႃႈၼေႃႈ။ ၽႅၼ်ၵၢၼ်ၼႆႉ ပိူၼ်ႈပေႃးဝၢင်းဝႆႉလီၼႃႇ၊ ႁဝ်းဢမ်ႇလႆႈပႂ်ႉၵိၼ်ၽိူင်းၼွၵ်ႈ ဢမ်ႇၼၼ် ပႂ်ႉၵိၼ်ၵဵင်ၼုမ်ႇဢွၼ်ႇ ႁုၼ်ႈၾႆးၵႂႃႇယဝ်ႉၼႆႁႃႉ တေႃႈ ပေႃးဝႃႈၸိူင်ႉၼႆၼႆၵေႃႈ ၶႃႈဢမ်ႇတေၽိတ်းၸႂ်ၵၼ်ၵဝ်ၶႃႈၼေႃႈ။ ၸင်ႇဝႃႈႁိုဝ်လႃႇ မိူဝ်ႈမႃးၵေႃႈ မႃးၸွမ်းပိူၼ်ႈ ၽိူဝ်ႇမႃးဢဝ်ၼႃႈတီႈပၼ်ပိူၼ်ႈယဝ်ႉ ပိူၼ်ႈၵေႃႈၶိုၼ်းၸႂ်ႉထွႆ ပိူၼ်ႈၵေႃႈၸၼ်ႉၶိုၼ်းၸႂ်ႉၵႂႃႇတၢင်းၼၼ်ႉတၢင်းၼႆႉ။ ဢၼ်ပိူၼ်ႈလဵင်ႉၶဝ်ႈတႄႉ ဢမ်ႇတူၺ်းၼႃႈပိူၼ်ႈၼႃႇဝႃႈ။ ၵမ်းၼႆႉ ဢၼ်ပိူၼ်ႈလႆႈၸႂ်ၶေႃႈၸီႉသင်ႇ တႃႇတေတွၵ်ႇႁူဝ်မၼ်းလဵၼ်ႈၼၼ်ႉ မၼ်းထွမ်ႇဢၼ်ၼႆႉၵူၺ်းၶႃႈ။ ပေႃးဝႃႈ တပ်ႉသိုၵ်းဢၼ်ၼႆႉ ပေႃးၼႆၸိုင် ပဵၼ်တပ်ႉသိုၵ်းဢၼ်ယၢမ်ႈမႄး ဢၼ်ယၢမ်ႈမႄးသေပိူၼ်ႈ ၼႂ်းၸၢတ်ႈပၢၼ်မိူင်းၵူၼ်းလူင်ၼႆႉဢႃႈ ပေႃးဝႃႈၼၼ်တႄႉၼႃႇ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ ၸီႉသင်ႇႁႂ်ႈတပ်ႉသိုၵ်းတႆး SSPP ထွၼ်ၶၢႆႉတပ်ႉပၢင်သဝ်း ဢၼ်မီးၼိူဝ်သဵၼ်ႈတၢင်းၵျွၵ်ႉၵူႇ ဢၢင်ႇတေႃး ၼႂ်းၸႄႈဝဵင်းလွၵ်ႉၸွၵ်ႇယဝ်ႉၼၼ်ႉ တပ်ႉပၢင်သဝ်းသိုၵ်းတႆး ဢၼ်ပၵ်းမီးဝႆႉၸွမ်းၼႂ်းဝၢၼ်ႈၸိူဝ်းၼၼ်ႉၵေႃႈ ထုၵ်ႇၺႃးသိုၵ်းမၢၼ်ႈ သင်ႇႁႂ်ႈထွၼ်ၶၢႆႉဢွၵ်ႇပၼ်ထႅင်ႈၼႆယူႇယဝ်ႉ။ ယၢမ်းလဵဝ် တပ်ႉပၢင်သဝ်း SSPP ဢၼ်မီးဝႆႉၼႂ်းဢိူင်ႇယၢၼ်းတူၺ်း ငႃးၸွၵ်ႇ ၼႂ်းၸႄႈဝဵင်းလွၵ်ႉၸွၵ်ႇၼၼ်ႉ မိူဝ်ႈၼႂ်းဝၼ်းထီႉ 17 လိူၼ်ထီႉ 3 ပီ 2026 ၼၼ်ႉ သိုၵ်းၶူဝ်းၶဵဝ် SSPP လႆႈၶၢႆႉထွၼ်ဢွၵ်ႇပၼ် ဢမ်ႇယွမ်းသီႇတီႈယဝ်ႉၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၸုမ်းၶဝ်ထွႆဢွၵ်ႇၵႂႃႇယဝ်ႉ ဢမ်ႇမီးသင်ယဝ်ႉၶႃႈ။ ၸွမ်းၵဵတ်ႉလၢၼ်ႇ ၸိူဝ်းမီးၼိူဝ်သဵၼ်ႈတၢင်းလူင်ၼႆၵေႃႈ ထွႆယဝ်ႉ။ ၼႂ်းဝူင်ႈၼႆႉသမ်ႉ ၸုမ်းၶဝ် ၸိူဝ်းပၵ်းသဝ်းဝႆႉ ၸွမ်းၼႂ်းဝၢၼ်ႈၼၼ်ႉၵေႃႈ လႆႈထွႆဢွၵ်ႇၵႂႃႇမူတ်းယဝ်ႉ။ ၵူၼ်းၼႂ်းပိုၼ်ႉတီႈ ၵမ်ႈၽွင်ႈ ယင်းဢဝ်ထူဝ်ႇၵႂႃႇတေႃႉတၢင်ႇ ဢဝ်လၵ်းသဝ်မႆႉ ႁူင်းၵဵပ်းၶွင် ဢၼ်ၵိုတ်းဝႆႉ တီႈပၢင်သဝ်း SSPP ၶူဝ်းၶဵဝ်ၼၼ်ႉယူႇ ဝႃႈၼႆ။ ဝၢႆးသေ ပႃႇတီႇမႂ်ႇသုင် ပႃႇတီႇမႂ်ႇသုင်ၼႆႉ မၼ်းၵိုင်ႇတၢင်းၶႃႈ။ ပႃႇတီႇၵဝ်ႇတူၵ်းတႅမ်ႇၼႆတႄႉ တေလီယူႇၶႃႈၼႃႇ။ လီလႆႈလၢႆးၸိုဝ်ႈတပ်ႉသိုၵ်းၶဝ်ၶႃႈ။ ပႃႇတီႇမႂ်ႇသုင်ၼၼ်ႉ မၼ်းၵိုင်ႇၸႂ်ႉၼႂ်းတပ်ႉသိုၵ်းၸိူင်ႉၼႆၶႃႈ။ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼႆႉ မၼ်းၵိုင်ႇတၢင်းဢၼ်ႁႄႉၵင်ႈပၼ်ၵူၼ်းမိူင်းတႆးၶဝ် ဢမ်ႇၸႂ်ႈၵႂႃႇၸွမ်း ထွမ်ႇၶေႃႈၸီႉသင်ႇ ၽူႈမိူၵ်ႈမႆႈ ၽူႈၶႂၢၵ်ႈမိူင်းသေ ႁၢမ်ႈၶိုၼ်းပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဵတ်းၼၼ် ဢမ်ႇထုၵ်ႇလီၸႂ်ႉၶႃႈ။ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းလီဢဝ်ထွၼ်ဢွၵ်ႇပႅတ်ႈယဝ်ႉၶႃႈ။ လီလႆႈလၢတ်ႈဝႃႈ ပႃႇတီႇၵဝ်ႇတူၵ်းတႅမ်ႇမိူင်းတႆးၼႆၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ တေၵိုင်ႇလႅပ်ႈၼႂ်းၸိုဝ်ႈၸုမ်းၶဝ်လႆႈယဝ်ႉၼႆၶႃႈၼေႃႈ။ တပ်ႉသိုၵ်းၸိုင်ႈတႆး SSPP ၶူဝ်းၶဵဝ် လႆႈထွၼ်တပ်ႉဢွၵ်ႇၼႂ်းပိုၼ်ႉတီႈၵႂႃႇယဝ်ႉၼၼ်ႉ ၵိုတ်းဝႆႉတပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈလႄႈ တပ်ႉပၢင်သဝ်းသိုၵ်းပျီႇသူႉၸိတ်ႉ ပဢူဝ်း PNO ၵူၺ်းယဝ်ႉၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈၼၼ်ႉ သိုပ်ႇလၢတ်ႈၼႄၼင်ႇၼႆ။ လႆႈႁူႉၸွမ်းဝႃႈ ဢွင်ႈတီႈဢၼ်သိုၵ်းတႆး SSPP လႆႈထွၼ်သိုၵ်းဢွၵ်ႇ တပ်ႉပၢင်သဝ်းပၼ်ၼၼ်ႉ ပဵၼ်ၼႂ်းဢိူင်ႇယၢၼ်းတူၺ်း ငႃးၸွၵ်ႇ မီးဝၢၼ်ႈသတေႇ မေႃႇပေႇ သၢမ်တီႈ လႄႈ တပ်ႉပၢင်သဝ်းဢၼ်မီးႁိမ်းဝၢၼ်ႈပၢင်လူင်ၼၼ်ႉ တပ်ႉၼိုင်ႈ ဝႃႈၼႆ။ ပွတ်းၼိူဝ်သဵၼ်ႈတၢင်းယွင်ႁူၺ်ႈ လွၵ်ႉၸွၵ်ႇ ၵျွၵ်ႉၵူႇၼၼ်ႉ ၵျွၵ်ႉၵူႇၼၼ်ႉ မီးလၢၼ်ႇၵူတ်ႇထတ်းသိုၵ်းတႆး RCSS SSPP လႄႈ တပ်ႉသိုၵ်းပျီႇသူႉၸိတ်ႉ ပဢူဝ်း လႄႈ ၶွင်ႇသီႇသိုၵ်းမၢၼ်ႈ လၢႆလၢႆတီႈသေတႃႉ ၽၢႆႇၶွင်ႇသီႇသိုၵ်းမၢၼ်ႈၼႆႉ သမ်ႉၸီႉသင်ႇႁႂ်ႈသိုၵ်းတႆး SSPP ထွၼ်သိုၵ်းဢွၵ်ႇၵူၺ်း ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၽႅၼ်ၵၢၼ်ပိူၼ်ႈတေဢွင်ႇထႅင်ႈၵမ်း၊ ၽႅၼ်ၵၢၼ်ပိူၼ်ႈယႃႉတႆး မိုဝ်းထီႉသၢမ်မၼ်းသူႇ မိုဝ်းထီႉသၢမ် ဢၼ်ၶႃႈလၢတ်ႈဝႆႉၼၼ်ႉ ၸွင်ႇမၼ်းမႅၼ်ႈၶႃႈ။ ၸွင်ႇမၼ်းမႅၼ်ႈ။ ၸွင်ႇမၼ်းမႅၼ်ႈၶႃႈ။ ၼႂ်းၽႅၼ်ၵၢၼ်ဢၼ်ၼႆႉ ပေႃးဝႃႈၸုမ်းၵိၼ်ယိူဝ်ႈၵိၼ်ယႃႈၶဝ် ဢမ်ႇပွင်ႇၸႂ်ပေႃးၼႆတႄႉ တေဢမ်ႇလႆႈၵိၼ်ၶဝ်ႈထႅင်ႈ တေလႆႈၵိၼ်ယႃႈၵိၼ်ၽိူင်းၼွၵ်ႈၵႂႃႇ ၶဝ်ႈႁႅင်ႈၼႆ ၶဝ်ဝႃႈတႄႉၼႃႇ။ တီႈၼႂ်းၸႄႈဝဵင်းလွၵ်ႉၸွၵ်ႇၼၼ်ႉ ၼွၵ်ႈ ၸႄႈဝဵင်းလွၵ်ႉၸွၵ်ႇၼၼ်ႉ ၼွၵ်ႈသေၶွင်ႇသီႇသိုၵ်းမၢၼ်ႈ တပ်ႉပျီႇသူႉၸိတ်ႉပဢူဝ်း PNO လႄႈ တပ်ႉသိုၵ်းတႆး RCSS လႄႈ သိုၵ်းတႆး SSPP တင်း တပ်ႉသိုၵ်းထၼု DPLA ၸိူဝ်းၼႆႉၵေႃႈ ပၵ်းသဝ်းတူင်ႉၼိုင်ဝႆႉၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 20 3 လိူၼ် ပီ 2026 ၼၼ်ႉ ပဵၼ်ၸိူင်ႉၶႃႈ။ ပေႃးၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ဢၼ်ၼႆႉ ၸွင်ႇမၼ်းလီၸၢၼ်ႈၶႃႈ။ ၸွင်ႇလီၸၢၼ်ႈၶႃႈ။ ပဵၼ်သိုၵ်းတႆး ပဵၼ်မိူင်းႁဝ်းတႄႉတႄႉ ပၼ်ပိူၼ်ႈလိုပ်ႈတီႈၼိုင်ႈယဝ်ႉတီႈၼိုင်ႈ ႁဝ်းၼင်ႇၵၼ် သမ်ႉၶိုၼ်းမႃးတိုၵ်းၵၼ် လိုပ်ႈၵၼ်ၶိုၼ်း။ ဢၼ်ၼႆႉ ပိူၼ်ႈဝႃႈ တႆးႁဝ်းငိူဝ်ႈႁႃႉ တႆးႁဝ်းလၵ်းၼႆ ၶိုၼ်းၵႂႃႇဝူၼ်ႉဢဝ်ႁင်းၵူၺ်းၶႃႈ။ ပေႃးတိုၵ်ႉၵိၼ်ၶဝ်ႈယူႇၶႃႈၼႃႇ။ ပေႃးတိုၵ်ႉၵိၼ်ၶဝ်ႈယူႇၵေႃႈ ဝူၼ်ႉတူၺ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉမႃး ၵမ်းသိုၵ်းပျီႇသူႉၸိတ်ႉၵေႃႈ လမ်းမႃးၼေႃႈ။ ပေႃးဢမ်ႇၸႂ်ႈတႆးတႄႉ ပေႃးပဵၼ်ပျီႇသူႉၸိတ်ႉတႆးတႄႉ ၶဝ်ၸႂ်ႉဢႃႇၼႃႇတဵၵ်းတဵင်ၶႃႈၼႃႇ သိုၵ်းဝၢၼ်ႈႁႆး။ ပေႃးပဵၼ်ပျီႇသူႉၸိတ်ႉၸၢဝ်းၶိူဝ်း ပေႃးၼႆႁမ်ႉ မၼ်းပွင်ႇဝႃႈၸိူင်ႉႁိုဝ်။ ပေႃးပဵၼ်ပျီႇသူႉၸိတ်ႉၸၢဝ်းၶိူဝ်းသမ်ႉ ၵႃႈလႆႈတွပ်ႇႁူဝ်သွင်ႇတိၵ်းတိၵ်းၼၼ်ႉၼႃႇၶႃႈၼေႃႈ။ မဵဝ်းပဵၼ်လုၵ်ႈသိပ်းပိူၼ်ႈၼႆႉ မၼ်းၵေႃႈမိူၼ်ၼၼ်ၵူၺ်း ၼႃႇ။ တေၸၢင်ႈႁဵတ်းလႃႇ ဢမ်ႇႁဵတ်းၸွမ်းၶေႃႈၸီႉသင်ႇပိူၼ်ႈ ပိူၼ်ႈၵေႃႈတွၵ်ႇႁူဝ်လဵၼ်ႈႁေ၊ ႁဵတ်းၸွမ်းၶေႃႈၸီႉသင်ႇပိူၼ်ႈၵေႃႈ ပိူၼ်ႈၵေႃႈၶူဝ်ၼႃႈသူလဵၼ်ႈႁေၼႆ။ ၶႃႈၶႂ်ႈႁူႉၸၵ်းႁူဝ်ၼႃႈၵူၼ်းယိပ်းသိုၵ်းပွတ်းၼၼ်ႉၽွင်ႈ။ မၼ်းသႂ်ႇၵူၼ်ႁႃႉ မၼ်းသႂ်ႇၽႃႈလူင်ၵီႇၶႃႈ။ ၶႃႈၶႂ်ႈထၢမ်ၵျႃႉ။ ပွတ်းဢွၼ်ႇတွၼ်ႈၼၼ်ႉၼႆႉ ၽူႈဢွၼ်ႁူဝ်ၸဝ်ႈၸႄႈဝဵင်းၼၼ်ႉ ပဵၼ်ၵူၼ်းယၢမ်ႈမႄးႁႃႉ ပဵၼ်ၵူၼ်းၵိၼ်ယႃႈၵိၼ်ယိူဝ်ႈ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉ ယႃႇၽိတ်းၸႂ်ၶႃႈၼႃႈ။ ၶႃႈထၢမ်တူၺ်းလွင်ႈတၢင်းဢၼ် ၶႃႈႁဝ်းလႆႈတူၺ်းလႆႈႁၼ်ၼႆႉၵူၺ်းၶႃႈၼႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇၵူၼ်းမိူင်းတႆး သႅင်ၵိုင်ႇမိူင်းတေႁိူင်း ယူႇဝၼ်းၼိုင်ႈၼႃႇၶႃႈၼေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 19 ၼႃႇၶႃႈၼေႃႈ။ ၸုမ်း PDF ႁူမ်ႈသိုၵ်းလွႆၼမ်ႉသၼ်ႇ TNLA ဝၢင်းၶိူင်ႈပၼ်ၸုမ်းဢၢႆႈပွၵ်ႉ မိူဝ်ႈၼႂ်းဝၼ်းထီႉ 9 3 လိူၼ် ပီ 2026 မိူဝ်ႈပူၼ်ႉမႃး သိုၵ်း TNLA ဝူၼ်ႉၸိူင်ႉႁိုဝ် ဢမ်ႇႁူႉယဝ်ႉၶႃႈၼေႃႈ။ ယူႇမိူင်းတႆး လီၶဝ်ႈႁူမ်ႈသိုၵ်းတႆး ဢၼ်ၼႆႉသမ်ႉ ၵႂႃႇဝၢင်းၶိူင်ႈပၼ်ၸုမ်းဢၢႆႈပွၵ်ႉသေ ဝႃႈဢမ်ႇဝႃႈ ၸုမ်းမၢၼ်ႈ PDF လႅတ်ႈတေ လႅပ်ႈတေလဵၼ်ႈၵဵမ်း တေႃႇၵူၼ်းၸၢဝ်းၶိူဝ်း ႁႂ်ႈလႆႈၽွၼ်းလီတႃႇမၢၼ်ႈၶဝ်ၵူၺ်း ပေႃးထတ်းတူၺ်းတႄႉ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ၶႅမ်ႉလႅပ်ႈၶႃႈ။ မိူဝ်ႈလဵဝ်ၼႆႉ မၢၼ်ႈ PDF လႄႈ မၢၼ်ႈမိၼ်းဢွင်ႇလၢႆႇ မၼ်းတူဝ်လဵဝ်ၵၼ်ၵူၺ်းၶႃႈ။ မၼ်းပဵၼ်တူဝ်လဵဝ်ၵၼ်ၵူၺ်းၼႃႇ။ ၽႂ်ၸုမ်းသိုၵ်းဢၼ်လႂ်ၵေႃႈယဝ်ႉဢႃႈ ပေႃးယူႇၸွမ်းၸုမ်းသိုၵ်း PDF ႁိုဝ် ၸုမ်းသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉၶႃႈၼႃႇ။ ၸုမ်းသိုၵ်း PDF ၼႆႉ မၼ်းလုၵ်ႉတီႈလႂ်မႃး၊ မၼ်းၵေႃႈလုၵ်ႉတီႈလူင်ပွင်ၸိုင်ႈ NUG မႃးၵူၺ်း ဢမ်ႇၸႂ်ႈၶႃႈ။ မၼ်းၵေႃႈ လူင်ပွင်ၸိုင်ႈ NUG ၼႆႉ မၼ်းသမ်ႉပဵၼ်ၽႂ်၊ ပဵၼ်မၢၼ်ႈဢွင်ႇသၢၼ်းသူႉၵျီႇ။ မၢၼ်ႈၼႃႈၵမ်ယူႇ ၼႂ်းဝၼ်းမိူဝ်ႈၼႆႉ သမ်ႉပဵၼ်မၢၼ်ႈမိၼ်းဢွင်ႇလၢႆႇ။ ၵမ်းၼႆႉ ဢၼ်ပိူၼ်ႈလမ်ၼမ်ႉယၵ်ႉမိုဝ်းၵၼ်ၼႆႉ တူၺ်းၶႃႈလႃႈ၊ သိုၵ်းယၢင်းၼႆႉ ယိုဝ်းၵၼ်လႆႈ ပေႉၵၼ်ၼၼ်ႉၶႃႈ။ ၵူၺ်းၵႃႈ ပေႉယဝ်ႉ ဢမ်ႇယူႇလႆႈႁိုင်၊ ၵွပ်ႈသင်လႄႈ ဢမ်ႇယူႇလႆႈႁိုင်၊ ၵွပ်ႈပိူဝ်ႈဝႃႈ ၶဝ်ယူႇၸွမ်းၸုမ်း PDF လူင်ပွင်ၸိုင်ႈ NUG ဢၼ်ဝႃႈၼၼ်ႉၶႃႈ။ ၸွင်ႇမၢၼ်ႈမႅၼ်ႈၼႆႉ ၶိုၼ်းၵႂႃႇထတ်းတူၺ်းလီလီၶႃႈ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈ လွင်ႈတၢင်းၸိူဝ်းၼႆႉ မၼ်းပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ပေႃးႁဝ်းၶႃႈဢမ်ႇထတ်းတူၺ်းၼႆႉ ၼႂ်းၸုမ်းလူင်ပွင်ၸိုင်ႈ NUG ၼႆႉ ဝႃႉၵေႃႈမီးဢေႃႈ။ ဢၼ်ဢမ်ႇမီးၼႆႉ မီးတႆးၸုမ်းလဵဝ်ၵူၺ်းၶႃႈ။ မီးတႆးၸုမ်းလဵဝ်။ ၸုမ်းၸဝ်ႈယွတ်ႈသိုၵ်းၼႆႉ ဢမ်ႇၶဝ်ႈႁူမ်ႈၸုမ်း PDF၊ PDF လႄႈ ၸုမ်းသင်ၶႃႈ၊ ၸုမ်း PDF လႄႈ ၸုမ်းလူင်ပွင်ၸိုင်ႈ NUG ၼၼ်ႉ ဢမ်ႇမီးၸုမ်းၸဝ်ႈယွတ်ႈသိုၵ်းၶဝ်၊ ဢမ်ႇမီးၸုမ်းၸဝ်ႈယွတ်ႈသိုၵ်းၶဝ်ယူႇၼႂ်းၼၼ်ႉ။ မိူၼ်ၸိူင်ႉၼင်ႇ မၢၼ်ႈမိၼ်းဢွင်ႇလၢႆႇၼႆႉၵေႃႈ ဢမ်ႇမီးၸုမ်းၸဝ်ႈယွတ်ႈသိုၵ်းၶဝ်ယူႇၼႂ်းၼၼ်ႉၼႃႇ။ ပေႃးႁဵတ်းသင်လႄႈ ဢမ်ႇမီးၸုမ်းၸဝ်ႈယွတ်ႈသိုၵ်းၶဝ်လႃႇ၊ ဢဝ်ၵၢၼ်မိူင်းဢုပ်ႇၼိူဝ်ၽိူၼ်ၵေႃႈ ပဵၼ်ၽၢႆႇတေႃႇတၢၼ်ႈၶဝ်ၵူၺ်းၼႃႇ။ မိူၼ်ၸိူင်ႉၼင်ႇ ၽၢႆႇတေႃႇတၢၼ်ႈၶဝ်ၼႆႉ ၸိူင်ႉႁိုဝ်လႃႇၼႆ ဢၼ်ၸဝ်ႈယွတ်ႈသိုၵ်းၶဝ်ႁဵတ်းၼႆႉ ၶဝ်သမ်ႉဢဝ်လၢႆးဢုၼ်ႇဢွၼ်ႇႁႅင်းၼႃႇၶႃႈ။ မိူၼ်ၸိူင်ႉၼင်ႇ သိုၵ်းဝႃႉၼႆႉ ဢမ်ႇသၢင်ႈၵိၼ်ၸဝ်ႈယွတ်ႈသိုၵ်းၶႃႈ မိူဝ်ႈလဵဝ်။ ၵူၺ်းၵႃႈ ၸဝ်ႈယွတ်ႈသိုၵ်း တေဝၢင်းၽႅၼ်ၵၢၼ်မိူင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈၵေႃႈ ဢမ်ႇႁူႉၸွမ်း။ ၵူၺ်းၵႃႈ ဢၼ်ဝႃႉၶဝ်ဝၢင်းၽႅၼ် ၼႂ်းဝၼ်းမိူဝ်ႈၼႆႉ ဢၼ်ဝႅတ်ႉလွမ်ႉ ႁႂ်ႈမၼ်းၶွပ်ႈလွႆတႆးလႅင်းယဝ်ႉ တႃႇတေႁုပ်ႈဢဝ်လွႆတႆးလႅင်းလႆႈၵမ်းလဵဝ်ၼႆၼၼ်ႉ ဢၼ်ၼႆႉ သိုၵ်းဝႃႉၶဝ် တိုၼ်းမီးၽႅၼ်ၵၢၼ်ဢၼ်ၼႆႉမႃးၵမ်းသိုဝ်ႈၶႃႈ။ တႆးၵေႃႉၶႃႈႁဝ်း ဢၼ်ပဵၼ်တႆးယဝ်ႉ ၵႂႃႇယူႇဝႆႉၼႂ်းၸုမ်းသိုၵ်းဝႃႉၼၼ်ႉ သတိဝႆႉၶႃႈ။ လွႆၵေႃႇဝၼ်းၼႆႉၵေႃႈ ဝႃႉတူၺ်းတၢင်းၶိုၼ်ႈမၼ်း လၢႆပွၵ်ႈယဝ်ႉၶႃႈၼႃႈ။ ပဵၼ်သိုၵ်းၵဵင်းတုင်ၼႆႉၵေႃႈ သတိဝႆႉလီလီၶႃႈၼႃႈ။ ဢၼ်ၼႆႉၵေႃႈ ၶႃႈပၼ်ၾၢင်ႉဝႆႉၵေႃႈ ဢမ်ႇၸႂ်ႈဝႃႈ ၵဝ်ၶႃႈၵတ်ႉၶႅၼ်ႇၼႄႇ၊ ဢမ်ႇၸႂ်ႈဝႃႈ ၵဝ်ၶႃႈၵတ်ႉၶႅၼ်ႇၼႄႇ ဢွၵ်ႇမႃးလၢတ်ႈၼႄသူၸဝ်ႈ ဢမ်ႇၸႂ်ႈ။ ဢၼ်ၼႆႉ သူၸဝ်ႈထွမ်ႇၵေႃႈထွမ်ႇ ဢမ်ႇထွမ်ႇ ၵဝ်ၶႃႈၵေႃႈဢမ်ႇဝႃႈသင်။ ၵူၺ်းၵႃႈ ၵူၼ်းလူင်ၽူႈဢွၼ်ႁူဝ်တႄႉ တေဢမ်ႇပဵၼ်သင်ၶႃႈ။ ၵူၺ်းၵႃႈ ၵူၼ်းဢွၼ်ၸၼ်ႉပႃႈတႂ်ႈၼၼ်ႉ ၵူဝ်လႆႈတူၵ်းသုမ်းၶဝ်ၼႃႈ။ သတိလီလီၶႃႈ။ သိုၵ်းၵဵင်းတုင်ၼႃႈ သိုၵ်းၵဵင်းတုင် မၢႆၼိုင်ႈ တီႈၼိုင်ႈၶႃႈ။ မိူဝ်ႈလဵဝ်ၼႆႉ သိုၵ်းဝႃႉၶဝ် ဢၢၼ်းၶွပ်ႈဢဝ်မူတ်းမူတ်း ႁႂ်ႈတိုၵ်းလႆႈၽၢႆႇလဵဝ်။ ပေႃးဝႃႈတိုၵ်းလႆႈၽၢႆႇလဵဝ်ၼႆ ၵမ်းၼႆႉ ဝႃႉၼႆႉ ဢၢၼ်းလဵပ်ႈၶဝ်ႈမႃးတၢင်းၽင်ႇထႆးႁေ ဢၢၼ်းတိုၵ်း ဢၢၼ်းယိုဝ်းဢွၵ်ႇၵႂႃႇ ႁႂ်ႈမၼ်းၵႂႃႇ မၢၵ်ႇၵွင်ႈ ႁႂ်ႈၶဝ်ႈၵႂႃႇတၢင်းမိူင်းမၢၼ်ႈ တေဢမ်ႇဢၢၼ်းႁႂ်ႈမၼ်းလုၵ်ႉတၢင်းမိူင်းမၢၼ်ႈ ၶဝ်ႈမႃးၼႂ်းမိူင်းထႆးၼႆႉ ဝႃႉၼႆႉ ပိူၼ်ႈမီးၽႅၼ်ၵၢၼ်ၸိူင်ႉၼႆၶႃႈ ၼႂ်းဝၼ်းမိူဝ်ႈၼႆႉ ၸွမ်းလႅၼ်လိၼ်။ ၵူၺ်းၵႃႈ ၵူၼ်းလူင်ၽူႈဢွၼ်ႁူဝ်ၶႃႈတႄႉ တေလႅတ်းႁႂ်ႈၶႃႈၸၢႆးဝၼ်းၼေႃႈၶႃႈၼေႃႈ။ ၶႃႈၵေႃႈ ပဵၼ်ဢၼ်မႆႈၸႂ်လႄႈ ဢွၵ်ႇမႃးလၢတ်ႈၸိူင်ႉၼႆၵူၺ်း။ သင်ဝႃႈလႆႈလၢတ်ႈၽိတ်း လႆႈလၢတ်ႈပိူင်ႈၵႂႃႇၵေႃႈ ယွၼ်းၼွမ်းၶႃႈ။ ၽၢႆႇ RCSS ႁဝ်းၶႃႈၼႆႉ ပေႃးႁဝ်းၶႃႈမႃးတူၺ်းၸွမ်းတပ်ႉၸွမ်းသင်ၶဝ်ၼႆ ၶဝ်ဝႆႉသတိ မွင်မၢင်ႁႅင်းၵႄႈ။ ၵူၺ်းၵႃႈ လီလႆႈဝႆႉသတိ ႁႂ်ႈမၼ်းၼမ်ၵႂႃႇၼႆႉ ဢိတ်းၼိုင်ႈၶႃႈ။ ၵူၼ်းသိုၵ်းဝႃႉၵေႃႈယဝ်ႉ ၵူၼ်းသင်ၵေႃႈယဝ်ႉ ပေႃးဝႃႈမႃးၶဝ်ႈတီႈတပ်ႉႁဝ်းႁႃႉ ဢမ်ႇၼၼ် ၶဝ်ႈမႃးယူႇတီႈၼႂ်းမူႇပၢင်ႁဝ်းႁႃႉၼႆ ဢၼ်ၼႆႉ ယႃႇဝႆႉသတိ မွင်မၢင်လႃးလႃးၶႃႈ။ ၽႅၼ်ၵၢၼ်ပိူၼ်ႈ ဢၢၼ်းၽဵဝ်ႈတႆးၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၶႂ်ႈၽဵဝ်ႈၼႃႇလႄႈ ဢၼ်ၸီႉသင်ႇဢမ်ႇလႆႈ ဢၼ်ၸႂ်ႉဢမ်ႇလႆႈၼႆႉ ပဵၼ်ၸုမ်း RCSS ၸုမ်းလဵဝ်ၶႃႈ ၸုမ်းတႆးႁဝ်းၼႃႇ။ ပေႃးသူၸဝ်ႈၶႂ်ႈၽိတ်းၸႂ်ၵေႃႈၽိတ်း ဢမ်ႇၽိတ်းၸႂ်ၶႃႈၵေႃႈ ယိၼ်းၸူမ်းၶႃႈ။ ၶႃႈၵေႃႈ ယိၼ်းၸူမ်းၶႃႈၼႃႈ။ သင်ဝႃႈ သူၸဝ်ႈၽိတ်းၸႂ်ၼႆၵေႃႈ ဢမ်ႇပဵၼ်သင် ဢမ်ႇၽိတ်းၸႂ် ၵဵပ်းဝႆႉထတ်းတူၺ်းၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈ။ ၼႂ်းဝၼ်းထီႉ 22 ၶႃႈၼေႃႈ၊ ၼႂ်းဝၼ်းထီႉ 22 ၼၼ်ႉ ၶႃႈႁဝ်း တေၵဵပ်းဢဝ်ၶၢဝ်ႇ မိူဝ်ႈသိုၵ်းမၢၼ်ႈလႄႈတင်းသိုၵ်းၵူဝ်းၵၢင်ႉ ႁူပ်ႉဢုပ်ႇဢူဝ်းၵၼ်ယဝ်ႉ သိုၵ်းၵူဝ်းၵၢင်ႉ ပွႆႇပၼ်ၸုမ်းမၢၼ်ႈ ဢၼ်ၶဝ်ၺွပ်းလႆႈ မိူဝ်ႈပၢင်တိုၵ်း 1027 ၼၼ်ႉ ပွႆႇပၼ်သိုၵ်း လႄႈ ၵူၼ်းမေးလုၵ်ႈသိုၵ်းၶဝ် တႃႇၵူၼ်းပၢၵ်ႇပၢႆၼႆ။ ဢၼ်ၼႆႉ ၽႅၼ်ၵၢၼ်သိုၵ်းလွႆ ၵွႆၶီႈမၼ်းလီၼႃႇယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ၶႂ်ႈသူမ်ၼမ်ႉၼႃႈၶဝ်ၶႃႈၼေႃႈ၊ ၵူၺ်းၵႃႈ မၼ်းပဵၼ်တၢင်းႁဵတ်းၶဝ်ၵူၺ်း။ ဢၼ်ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်း ၽိူဝ်ႇသိူမ်ႇၵေႃႈ ၽႃႉၽႃႇ ၵိၼ်ၼိူဝ်ႁိူၼ်း ယႃႇၶီႈၼိူဝ်လင်ၶႃး ဝႃႈၼၼ် သိုၵ်းလွႆႁူႉဢေႃႈၶႃႈ။ တွၼ်ႈသွၼ်မၼ်းၶႃႈၼႃႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။